ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းၵူႈၵေႃႉ တႆးၵေႃႈႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈၼေႃႈ ႁၵ်ႉၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 8118 ၶႃႈၼေႃႈ။ တူဝ်ၼပ်ႉ 18 ဢမ်ႇၼၼ်ၵေႃႈ တူဝ်ၼပ်ႉ 81 ပွင်ႇဢၼ်လဵဝ်ၵၼ်ၶႃႈ။ တီႈပွင်ႇမၼ်း ပွင်ႇဝႃႈဢၼ်လဵဝ်ၵၼ်ၶႃႈၼေႃႈ။ ၵူၼ်းၸႂ်ႉတူဝ်ၼပ်ႉ 8118 ၼႆႉ ပဵၼ်ၵူၼ်းဢၼ်သမ်ႇၼႃႇ ပဵၼ်ၵူၼ်းသမ်ႇပလမ်ႇ ပဵၼ်ၵူၼ်းသမ်ႇပလမ်ႇ ၵျိူၵ်ႈလွင်ႈမီးၸိုဝ်ႈသဵင်လင် ၵျိူၵ်ႈတဵၵ်းတဵင်ပိူၼ်ႈ ၵျိူၵ်ႈပေႉၵိၼ်ပိူၼ်ႈ ၵျိူၵ်ႈၵူတ်ႉတေႃႇပိူၼ်ႈ ၵႃလမ်ၸႂ်ၵူတ်ႉ ၶူတ်ႉၵိၼ်ၶႆႇပိူၼ်ႈ ၸႂ်ႉငိုၼ်းဢမ်ႇတူၺ်း ၵူၺ်းႁူႉတူဝ်ၵဝ်ႇ ၼၼ်ႉၼႃႇ။ ၵူၼ်းၸႂ်ႉ 8118 ၼႆႉ ၸႂ်ၵူတ်ႉ ယဝ်ႉၵေႃႈ ႁဵတ်းသင်ၵေႃႈ ပိူၼ်ႈၵေႃႈဢမ်ႇႁၼ်ၵျေးၸူးႁဝ်း တေႃႇၼႃႈပိူၼ်ႈတေလၢတ်ႈလီ ၵူၺ်းၵႃႈ ပေႃးလပ်ႉလင်မႃး ပိူၼ်ႈၵေႃႈလၢတ်ႈထိုင်ၸိုဝ်ႈ လၢတ်ႈလွင်ႈဢမ်ႇလီ လၢတ်ႈထိုင်ၸိုဝ်ႈလွင်ႈဢမ်ႇလီ ပဵၼ်ၵူၼ်းဢၼ်ႁဵတ်းသင်ၵေႃႈယဝ်ႉ ပိူၼ်ႈယူႇၸမ်တုၵ်ႉၶၸႂ် ၽႂ်ယူႇၸွမ်းၵေႃႈတုၵ်ႉၶ ၽႂ်ယူႇၸမ်ၵေႃႈတုၵ်ႉၶ ပၼ်တၢင်းတုၵ်ႉၶပိူၼ်ႈ ယူႇၸမ်ၽႂ်ၵေႃႈပၼ်တၢင်းတုၵ်ႉၶၵေႃႉၼၼ်ႉ ပၼ်တၢင်းၼၵ်းၸႂ်ပိူၼ်ႈ ၼၵ်းတူဝ်ပိူၼ်ႈ ၼၵ်းတူဝ်ၼၵ်းၶိင်းပိူၼ်ႈ ပၼ်လွင်ႈတုၵ်ႉၶပိူၼ်ႈ ပၼ်လွင်ႈယၢပ်ႇၽိုတ်ႇပိူၼ်ႈ။ ၵူၼ်းၸႂ်ႉတူဝ်ၼပ်ႉ 8118 ၼႆႉ ဢမ်ႇလီသေမဵဝ်းၶႃႈၼေႃႈ ဢမ်ႇလီသေမဵဝ်း တင်းၽၢႆႇၵၢၼ်ငိုၼ်းၵေႃႈဢမ်ႇလီ ၽၢႆႇတၢင်းႁၵ်ႉၵေႃႈဢမ်ႇလီ ၽၢႆႇၵၢၼ်ငၢၼ်းၵေႃႈဢမ်ႇလီ တေႃးသယႂ်ႇ ၸႂ်ၵျၢမ်း ၸႂ်လမ်ငၢႆႈ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းမီး ၸႂ်ပိတ်းၸႂ်ပွတ်း ၸႂ်လမ်ငၢႆႈ တေႃးသယႂ်ႇ လၢတ်ႈသင်ၵေႃႈဢမ်ႇထွမ်ႇ ယဝ်ႉၵေႃႈ ၵျိူၵ်ႈပေႉၵိၼ်ပိူၼ်ႈ ၵျိူၵ်ႈၸႂ်ႉပိူၼ်ႈ ၵျိူၵ်ႈတဵၵ်းတဵင်ပိူၼ်ႈ ပဵၼ်ၵူၼ်းဢၼ်တီႈ ႁႃငိုၼ်းလႆႈဢမ်ႇၵဵင်ႇ ႁႃငိုၼ်းလႆႈဢမ်ႇလႅတ်း ၵူၺ်းၵႃႈ ၸၢႆႇငိုၼ်းလႆႈ ၸၢႆႇၼမ်ပူၼ်ႉၼႃႇ ၸၢႆႇၼမ်လိူဝ်တူဝ် ပေႃးမီးပျၢင်ႇ ၶႂ်ႈၸၢႆႇပၢၵ်ႇ ပေႃးမီးပၢၵ်ႇ ၶႂ်ႈၸၢႆႇႁဵင် ပေႃးမီးႁဵင် ၶႂ်ႈၸၢႆႇမိုၼ်ႇ ဢၼ်ၼႆႉ မၼ်းပဵၼ်ၵူၼ်းတီႈ ပၢႆးဝူၼ်ႉၵေႃႈ ၸႂ်ႉဢမ်ႇလႆႈ ၺၢၼ်ႇပိင်ႇၺႃႇၵေႃႈ ၸႂ်ႉဢမ်ႇလႆႈၼႃႇ ဢွၵ်းဢေႃၵေႃႈ ၸႂ်ႉဢမ်ႇလႆႈၼႃႇ။ ယင်းၸၢင်ႈမီးယေႃးၵႃႇ ယေႃးၵႃႇၶဝ်ၵေႃႈ ပဵၼ်ယေႃးၵႃႇမႃႈမူ လိူတ်ႈလိူဝ် ပဵၼ်ႁူဝ်ၸႂ် ပဵၼ်လူမ်းၸၵ်း လိုမ်းတူဝ်လိုမ်းၶိင်း ထူၺ်ႈၸႂ်ဢမ်ႇထိုင်ၵၼ် ထူၺ်ႈၸႂ်ယၢပ်ႇ ပဵၼ်ယေႃးၵႃႇ တၢင်းလွတ်ႇလူမ်းထူၺ်ႈၸႂ် မီးယေႃးၵႃႇ ပဵၼ်ၵူၼ်းႁူဝ်ၸႂ်တူင်ႇၼုၵ်ႈၼႃႇ။ ယဝ်ႉၵေႃႈ ၸွႆႈပိူၼ်ႈ ႁဵတ်းၵၢၼ်ၵႃႈႁိုဝ်ၵေႃႈယဝ်ႉ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း ႁဵတ်းတၢင်းလီၵေႃႈ ဢမ်ႇလႆႈၵုသူဝ်ႇ ႁဵတ်းလွင်ႈလီၵေႃႈ ပိူၼ်ႈဢမ်ႇႁၼ်လီ ႁဵတ်းၵၢၼ်ႁဵတ်းငၢၼ်း လွင်ႈလႂ်သေဢမ်ႇဝႃႈ ဢမ်ႇလႆႈႁပ်ႉၽွၼ်းလီတွပ်ႇတႅၼ်း မီးတႄႉလွင်ႈႁဝ်းလႆႈႁိူဝ်ႉလႆႈယၢပ်ႇလႆႈတုၵ်ႉၶၸွမ်းပိူၼ်ႈလၢႆလၢႆ။ တူဝ်ၼပ်ႉၼႆႉ မၼ်းဢမ်ႇပၼ်ၽွၼ်းလီၵူၼ်းႁဝ်း။ ယဝ်ႉၵေႃႈ ပေႃးပဵၼ်ၸူႉႁၵ်ႉၵၼ် ၽူဝ်မေးၵၼ်ၵေႃႈ ၽူဝ်ၵေႃႈလၵ်ႉမီးၸူႉ မေးၵေႃႈလၵ်ႉမီးၸူႉ ပိူၼ်ႈႁွင်ႉဝႃႈ ၸႂ်ၵူတ်ႉၼႃႇ ၽွၵ်ႈသဵတ်ႈၸႃႇ ၵႂၢမ်းတႆးဝႃႈ ၽွၵ်ႈသဵတ်ႈၸႃႇ ၵႂၢမ်းထႆးတႄႉ ၶဝ်ဝႃႈ ၼွၵ်ႈၸႂ်ၼႃႇ တၢင်းမိူင်းထႆးၶဝ်ဝႃႈ ၼွၵ်ႈၸႂ် ပဵၼ်ၵူၼ်းၼွၵ်ႈၸႂ်။ ပေႃးၵႂၢမ်းတႆးၵေႃႈဝႃႈ မႂ်းၽွၵ်ႈသဵတ်ႈၸႃႇၼႃႇ မၼ်းမီးသဵတ်ႈၸႃႇ ႁၵ်ႉၽႂ်ၵေႃႈ မၼ်းမီးသဵတ်ႈၸႃႇ တၢင်းၼႃႈလၢတ်ႈမဵဝ်းၼိုင်ႈ တၢင်းလင်ႁဵတ်းမဵဝ်းၼိုင်ႈ မၼ်းပဵၼ်ၵူၼ်း ဢၼ် ၼႃႈဝၢႆႈလင်လွၵ်ႈ ၼႃႈဝၢႆႈလင်လွၵ်ႈၼႆႉ ၵႂၢမ်းတႆးႁဝ်းၵေႃႈဝႃႈ တၢင်းၼႃႈတႄႉ ႁဵတ်းၵႅင်ႈႁဵတ်းလီ လၢတ်ႈလီၼႃႇ တၢင်းလင်ၸမ်ႉ ဢမ်ႇႁဵတ်းလီ တၢင်းလင်ဢမ်ႇလီ။ ပေႃးၼၼ်လႄႈ တူဝ်ၼပ်ႉ 8118 တႄႉ ၸႂ်ႉၵႃႈလႂ်ၵေႃႈ တိုၼ်းဢမ်ႇလီၼၼ်ႉၼႃႇ ၼႃႇ ၸႂ်ႉၵႃႈလႂ်ၵေႃႈ တိုၼ်းဢမ်ႇလီ။ မၼ်းပဵၼ်တူဝ်ၼပ်ႉ 8 ၼႆႉ ပဵၼ်ဝၼ်းလႃးႁူၶႃႈ။ 8 ၼႆႉ ပဵၼ်ဝၼ်းလႃးႁူ၊ 1 ၼႆႉ ပဵၼ်ဝၼ်းဢႃးတိတ်ႉ။ ဢႃးတိတ်ႉတင်းလႃးႁူၼႆႉ ပေႃးၶဝ်ၺႃးၵၼ်မိူဝ်ႈလႂ်ၼႆႉ မီးပျႃႉသၼႃႇ တင်းလုမ်ႈၾႃႉ။ ပိူၼ်ႈလၢတ်ႈၼႄဝႃႈ ၽြႃးလႃးႁူၼႆႉ ပဵၼ် ၽြႃးလႃးႁူၼႆႉႁႃႉ ပဵၼ်ၸိူင်ႉၵၢင်ဝၼ်းဝၢတ်ႇၼၼ်ႉဝႃႈ။ ၵၢင်ဝၼ်းၼႆႉ ပေႃးၵၢင်ဝၼ်းလပ်းသိင်ႇၽိတ်းၼႆႉ ပိူၼ်ႈႁွင်ႉဝႃႈ ၵၢင်ဝၼ်းဝၢတ်ႇၼႃႇ။ လႃးႁူၼႆႉ ပေႃးမႃးႁႄႉတႃဝၼ်းၵေႃႈ တႃဝၼ်းလပ်းသိင်ႇၽိတ်း။ တူဝ်ၼိုင်ႈၼႆႉ ပဵၼ်တႃဝၼ်းၼႃႇၼေႃႈ၊ တူဝ်သွင်ၼႆႉ ပဵၼ်လႃးႁူ။ လႃးႁူၼႆႉ မၼ်းတူဝ်ယႂ်ႇၼႃႇဝႃႈ။ ပေႃးၵႂႃႇၼိူဝ်လုမ်ႈၾႃႉၼႆႉ ၵႂႃႇႁပ်ႉ ၵႂႃႇလပ်းတႃဝၼ်းၼႃႇ၊ တႃဝၼ်းပေႃးလပ်းသိင်ႇၽိတ်းဢႃႇ ၼႃႇ ၶဝ်ဝႃႈၼၼ်ၼႃႇ။ ၵေႃႈဝႃႈၸိူင်ႉၼၼ် ၵူၼ်းဢၼ် ၵူၼ်းၵိူတ်ႇဝၼ်းလႃးႁူႁေ တင်းၵူၼ်းၵိူတ်ႇဝၼ်းတိတ်ႉၼႆႉၵေႃႈ ၶဝ်ပဵၼ်ယၢၼ်ႇသူႇၵၼ်ၼႃႇ ၼႃႇ ၶဝ်ပဵၼ်ယၢၼ်ႇသူႇၵၼ်ၼႃႇ။ တူဝ်ပႅတ်ႇၼႆႉ ပဵၼ်ဝၼ်းလႃးႁူ တေႃးသႃႉယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ပေႉၵိၼ်ပိူၼ်ႈ တဵၵ်းတဵင်ပိူၼ်ႈၼႃႇ တူဝ်ထၢတ်ႈတူဝ်ပႅတ်ႇၼႆႉၼႃႇ။ ၵမ်းၼႆႉ တူဝ်ၼိုင်ႈ မၼ်းပဵၼ်ထၢတ်ႈၾႆးၼႃႇၼေႃႈ။ ပေႃးၶဝ်သွင်ၵေႃႉၼႆႉ မႃးႁူပ်ႉၵၼ်ပႃးၼႆ ပဵၼ်ယၢၼ်ႇသူႇၵၼ်ၼႃႇ။ ၵူၼ်းဝၼ်းတိတ်ႉ တင်းၵူၼ်းဝၼ်းလႃးႁူၼႆႉၵေႃႈ ၶဝ်ဢမ်ႇမႅၼ်ႈၵၼ်ၼႃႇ။ ပေႃးဝႃႈ ၽႂ်ၸႂ်ႉတူဝ်ၼပ်ႉ 8118 ၼႆၵေႃႈ ၽဝၸၢတ်ႈပၢၼ်ၼႆႉ လပ်းသိင်ႇၽိတ်း မိူၼ်ၸိူင်ႉၼင်ႇ လိူၼ်ဝၢတ်ႇၶဝ် တႃဝၼ်းဝၢတ်ႇၶဝ် ၸိူင်ႉၼၼ်ၼႃႇ လပ်းသိင်ႇၽိတ်းၼႃႇ။ မုင်ႈၵႂႃႇတၢင်းၼႃႈၼႆႉ ဢမ်ႇႁၼ်သၢႆလႅင်းသေဢိတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ၼႂ်းမၢႆၸၢၵ်ႈလၢတ်ႈၽႂ်မၼ်း ႁႂ်ႈဝႄႈၼႃႇ ႁႂ်ႈဝႄႈ 81၊ 18 ၵေႃႈဝႄႈ 81 ၵေႃႈဝႄႈ။ ပေႃးႁဝ်းၸႂ်ႉၼႆ မၼ်းတေဢမ်ႇလီ၊ တၢင်းၽၢႆႇၵၢၼ်ငိုၼ်းၵေႃႈဢမ်ႇလီ၊ ၽၢႆႇတၢင်းႁၵ်ႉၵေႃႈဢမ်ႇလီ၊ ၽၢႆႇလွင်ႈပၢႆးၸႂ်ၵေႃႈဢမ်ႇလီ၊ ပၢႆးယူႇလီၵေႃႈဢမ်ႇၶႅမ်ႉ၊ မၼ်းတိုၼ်းဢမ်ႇလီသေမဵဝ်းၼႆၶႃႈ။ ၵႂၢမ်းတႆးႁဝ်းတႄႉၼႃႇ မၼ်းဢမ်ႇပၼ်ၽွၼ်းလီ၊ ၵွပ်ႈဝႃႈပဵၼ်တူဝ်ၼပ်ႉယၢၼ်ႇသူႇၵၼ်ၼေႃႈ။ ပေႃးယၢၼ်ႇသူႇၵၼ်ၼႆ မၼ်းဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁႂ်ႈငိူင်ႉဝႄႈ တူဝ်ၼပ်ႉ 81 18 ၼႂ်းမၢႆၸၢၵ်ႈလၢတ်ႈ တၢင်းၽႂ်မၼ်းၶႃႈၼေႃႈ။ ၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။